မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇ သျၢၼ်းမီႇတီႇယႃႇ ၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 10 2025 ၼႆႉၶႃႈ။ တွၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၽူႈၼမ်းၼႃႈပႃႇတီႇမႂ်ႇသုင်ၸိုင်ႈတႆး ၸဝ်ႈသိုၵ်းလူင် သိူဝ်ထႅၼ်ႈ လႄႈတင်း ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၼႆႉၶႃႈၼေႃႈ ၶဝ်ႈႁူမ်ႈပၢင်ၵႅဝ်ႈ ပႃႇတီႇႁူဝ်သိူဝ် ၼႆႉၶႃႈဢေႃႈ။ ၼႂ်းၼၼ်ႉၵေႃႈ မီးၵၢၼ်မွၵ်ႇလၢတ်ႈၶေႃႈၵႂၢမ်းၽွင်ႈၼႆႉၶႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ တီႈၼႂ်းပၢင်ၵႅဝ်ႈၼႆႉ ပႃႇတီႇႁူဝ်သိူဝ် တိုၵ်းသူၼ်းၼႆႉၶႃႈၼေႃႈ ထုၵ်ႇလီသႂ်ႇၸႂ်ႁဵတ်းသၢင်ႈၵႂႃႇၼႆႉၶႃႈ ပိူဝ်ႈတႃႇႁႂ်ႈၸဝ်ႈဢႃႇၼႃႇ တေဢမ်ႇသိုပ်ႇမီးထႅင်ႈၼႆႉၶႃႈ။ ပၢင်ၶွပ်ႈၶူပ်ႇ 37 ပီတဵမ် ဝၼ်းၵေႃႇတင်ႈ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် လႆႈၸတ်းႁဵတ်းၵႂႃႇ တၢင်းဢွၼ်ႇလၢႆး မိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 10 2025 ၶၢဝ်းယၢမ်းၵၢင်ၼႂ် 9 မူင်းၼႆႉၶႃႈၼေႃႈ။ ဢၼ်ပဵၼ်ႁူဝ်ပဝ်ႈပႃႇတီႇႁူဝ်သိူဝ် SNLD ၸၢႆးယုၼ်ႇလုၼ်ႇ မွၵ်ႇလၢတ်ႈၶေႃႈၵႂၢမ်းၼႆႉၶႃႈ။ တီႈၼႂ်းပၢင်ၵႅဝ်ႈၼၼ်ႉ ၽူႈၼမ်းၼႃႈပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၸွမ်သိုၵ်းလူင် ၸဝ်ႈသိူဝ်ထႅၼ်ႈ လႄႈတင်း ႁူဝ်ပဝ်ႈၶွင်ႇသီႇၶိုၼ်းၸိုင်ႈတႆး RCSS/SSA ၸွမ်သိုၵ်းလူင် ၸဝ်ႈယွတ်ႈသိုၵ်း ၽူႈၼမ်းၼႃႈပႃႇတီႇတၢင်ႇၸၢဝ်းၶိူဝ်း ၸိူဝ်းႁူမ်ႈၽၢၵ်ႇၼႃႈၵၢၼ် ၸိူဝ်းၼၼ်ႉၵေႃႈ ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၵမ်ႉထႅမ်ၸွမ်း ၼိူဝ်ၶေႃႈၸုၵ်းမၼ်ႈ ပႃႇတီႇႁူဝ်သိူဝ် SNLD ၵႂႃႇယူႇၼႆၶႃႈ။ မီးၵူၼ်းၶဝ်ႈႁူမ်ႈၸွမ်းပၢင်ၵႅဝ်ႈ ၼႂ်းသုၼ်ႇတူဝ်လႄႈ ႁူမ်ႈၵၼ်ၶဝ်ႈပဵၼ်ၸုမ်းၸိူဝ်းၼႆႉ တေမီးၵႂႃႇ 400 ၵေႃႉပၢႆၼႆၶႃႈဢေႃႈ။ ၸၢႆးယုၼ်ႇလုၼ်ႇ ႁူဝ်ပဝ်ႈပႃႇတီႇႁူဝ်သိူဝ် SNLD မွၵ်ႇလၢတ်ႈၵႂႃႇဝႃႈ ၼႂ်းၶၢဝ်းတၢင်း 37 ပီၼႆႉ ၸွမ်းၼင်ႇငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢမ်ႇၼိမ်ဢမ်ႇသဝ်းလႄႈ ပႃႇတီႇႁူဝ်သိူဝ် လႆႈလတ်းၽၢၼ်ႇမႃး လွင်ႈယၢပ်ႇၽိုတ်ႇလႄႈ လွင်ႈၶဵင်ႇတႃႉ ၼႂ်းၶၵ်ႉၵၢၼ်မိူင်း ယူႇတင်းၼမ်တင်းလၢႆ။ ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ ငဝ်းလၢႆးပႃႇတီႇႁူဝ်သိူဝ်ၼႆႉ ယင်းတိုၵ်ႉတူၵ်းယူႇၼႂ်းငဝ်းလၢႆးၽူၼ်လူမ်းလႅင်ႉလူင်ယူႇ ဝႃႈၼႆၶႃႈဢေႃႈ။ ၼႂ်းၶၢဝ်းယၢမ်းငဝ်းလၢႆးဝၢၼ်ႈမိူင်း ဢမ်ႇၼိမ်ဢမ်ႇသဝ်း ၽွင်းသဵၼ်ႈတၢင်းၵၢၼ်သိုၵ်းၵႂၢင်ႈၶႂၢင်သေလႄႈ သဵၼ်ႈတၢင်းၵၢၼ်မိူင်းယူႇၼႆႉ ဢမ်ႇၸၢင်ႈႁဵတ်းၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်း ၸိူဝ်းဢၼ်ႁူပ်ႉၺႃးၽေး လႆႈလွတ်ႈလွတ်ႈလႅဝ်းလႅဝ်းလီငၢမ်းၼႆၶႃႈ တဵမ်တဵမ်ထူၼ်ႈထူၼ်ႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ႁိုဝ် ပႃႇတီႇႁူဝ်သိူဝ် ယိၼ်းၸႂ်ဢမ်ႇလီၸွမ်းတႄႉတႄႉသေလႄႈ ယွမ်းၼွမ်းထိုင်ပေႃႈမႄႈၵူၼ်းမိူင်း လူၺ်ႈၵၢင်ၸႂ်ၽိူၵ်ႇၸိုၼ်ႈၶၢဝ်သႂ် ၸႅတ်ႈၸၢင်ႇတႄႉတႄႉယူႇၼႆ တၢမ်တူဝ်ၸၢႆးယုၼ်ႇလုၼ်ႇ ႁူဝ်ပဝ်ႈပႃႇတီႇ မွၵ်ႇလၢတ်ႈၵႂႃႇၼင်ႇၼႆ။ လိူဝ်သေၼၼ်ႉ ယင်းသိုပ်ႇမွၵ်ႇလၢတ်ႈ ၸႅင်ႈၼႄၶေႃႈဝူၼ်ႉၶပ်ႉႁၼ် ၶွင်ၸုမ်းပွင်ၵၢၼ်ပႃႇတီႇႁူဝ်သိူဝ်ၵႂႃႇထႅင်ႈဝႃႈ ပိၵ်ႉသမ်ႉဝႃႈ ၸိူဝ်းမီးဢႃႇၼႃႇပၼ်ႁႅင်းဢီး မိပ်ႇငႅၼ်းမႃးလၢႆတၢင်း ၸိူင်ႉႁိုဝ်ၵေႃႈလီ ယူႇတီႈပႃႇတီႇႁူဝ်သိူဝ် တိုၼ်းတေဢမ်ႇတူၺ်းပုၼ်ႈသုၼ်ႇတူဝ်သေလႄႈ ယွမ်းႁဵတ်းသၢင်ႈၵႂႃႇၸွမ်းၼင်ႇ ၸုမ်းၸိူဝ်းမီးဢႃႇၼႃႇၶဝ် ၶႂ်ႈလႆႈၶႂ်ႈပဵၼ်ၼၼ်ႉလႃးလႃးၼႆၶႃႈဢေႃႈ။ မိူဝ်ႈၼႂ်းပီ 2024 ပူၼ်ႉမႃးၼၼ်ႉၵေႃႈ ပႃႇတီႇႁူဝ်သိူဝ် ယၢမ်ႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉဝႃႈ ပၢင်တိုၵ်းၼႂ်းမိူင်းႁူမ်ႈတုမ် ဢၼ်ပဵၼ်မႃးၼပ်ႉႁူဝ်သိပ်းပီၼႆႉ ပဵၼ်ယွၼ်ႉပိူဝ်ႈၸဝ်ႈဢႃႇၼႃႇသိုၵ်း ၵူႈသိုပ်ႇၵူႈပၢၼ် ဢမ်ႇယွမ်းႁပ်ႉလွင်ႈၽဵင်ႇပဵင်းၸိူဝ်ႉၸၢတ်ႈလႄႈ ပိူင်ၽွင်းငမ်းတူဝ်ၵဝ်ႇ ၽဵင်ႇပဵင်းလွတ်ႈလႅဝ်း ၵွပ်ႈပိူဝ်ႈၼႆလႄႈ ထုၵ်ႇလီၽဵဝ်ႈမူၺ်ႉၸဝ်ႈဢႃႇၼႃႇသိုၵ်း တင်းငဝ်ႈႁၢၵ်ႈ တူၼ်ႈတေႃတင်းမူတ်း ၸင်ႇတေၸၢင်ႈၵေႃႇတင်ႈလႆႈ ၸိုင်ႈမိူင်းၾႅတ်ႇတရႄႇ ဢၼ်ၵိုင်ႇလႅပ်ႈၵၼ်တင်း ငဝ်းလၢႆးၵၢပ်ႈပၢၼ်လုမ်ႈၾႃႉ ဝၼ်းမိူဝ်ႈၼႆႉၼႆၶႃႈ။ ဝၼ်းၶွပ်ႈၶူပ်ႇပႃႇတီႇႁူဝ်သိူဝ် 37 ပီ ၼႂ်းပီ 2025 ၼႆႉ ၸၢႆးယုၼ်ႇလုၼ်ႇ ႁူဝ်ပဝ်ႈပႃႇတီႇႁူဝ်သိူဝ် တိုၵ်းသူၼ်းၵႂႃႇထႅင်ႈဝႃႈ ၼင်ႇႁိုဝ်တေဢမ်ႇမီးၸုမ်းၸဝ်ႈဢႃႇၼႃႇမႃးထႅင်ႈၼၼ်ႉ တေလႆႈသိုပ်ႇႁဵတ်းသၢင်ႈၵႂႃႇၼၼ်ႉၵူၺ်းဢမ်ႇၵႃး တွၼ်ႈတႃႇၸုမ်းတႆးၼင်ႇၵၼ် တေၽွမ်ႉႁူမ်ႈၵၼ် ၸုမ်းၸၢဝ်းၶိူဝ်းလႄႈ ပႃႇတီႇၵၢၼ်မိူင်း ၸိူဝ်းမီးယိူင်းဢၢၼ်းမိူၼ်ၵၼ် တေမီးလွင်ႈၽွမ်ႉႁူမ်ႈၵၼ်မႃးၼႆႉ ပဵၼ်ၵၢၼ်လမ်ႇလွင်ႈ ဢၼ်တေလႆႈႁဵတ်းသၢင်ႈၵႂႃႇမိူဝ်းၼႃႈၼႆၶႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ပႃႇတီႇႁူဝ်သိူဝ်ၼႆႉ ၵေႃႇတင်ႈမႃးမိူဝ်ႈၼႂ်းဝၼ်းထီႉ 26 လိူၼ်ထူၼ်ႈ 10 ၼႂ်းပီ 1988 သေလႄႈ ၶတ်းၸႂ်ႁဵတ်းၵၢၼ်တႃႇသုၼ်ႇလႆႈၸိူဝ်ႉၸၢတ်ႈ ၵူႈၸၢဝ်းၶိူဝ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၼႂ်းမိူင်းတႆး မႃးတေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈဝႃႈ မိူဝ်ႈၼႂ်းပီ 2022 ၼၼ်ႉ သိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇ ၸႂ်ႉတၢင်ႇမၢႆၽၢင်ပႃႇတီႇၶိုၼ်း တႃႇၶဝ်ႈႁူမ်ႈပၢင်လိူၵ်ႈတင်ႈ ဢၼ်ၸဝ်ႈဢႃႇၼႃႇသိုၵ်းမၢၼ်ႈ တေဢွၼ်ၼမ်းၸတ်းႁဵတ်း။ ပႃႇတီႇႁူဝ်သိူဝ် ဢမ်ႇယွမ်းႁပ်ႉၸဝ်ႈဢႃႇၼႃႇသိုၵ်းလႄႈ ဢမ်ႇတၢင်ႇမၢႆၽၢင်ပႃႇတီႇလႄႈ ထုၵ်ႇသိုၵ်းမၢၼ်ႈယိုတ်းမိူင်း ပိုၼ်ၽၢဝ်ႇယႃႉမၢႆၽၢင်ပႃႇတီႇဝႆႉၼႆၶႃႈ။ ႁၢၼ်ႉတေႃႇထိုင်ယၢမ်းလဵဝ် ၼႂ်းပီ 2025 ၼႆႉၵေႃႈ ပႃႇတီႇႁူဝ်သိူဝ် ယင်းတိုၵ်ႉသိုပ်ႇၸုၵ်းမၼ်ႈ ၼိူဝ်ၶေႃႈယၢၼ်ၸႂ် တႃႇၵေႃႇသၢင်ႈၸိုင်ႈမိူင်း ၾႅတ်ႇတရႄႇတီႇမူဝ်ႇၶရေႇသီႇ ဢမ်ႇယွမ်းႁပ်ႉလႆႈ ၼိူဝ်ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈယိုတ်းမိူင်း ၼမ်းၸတ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈ ၵဵဝ်ႇၵပ်းလွင်ႈပႃႇတီႇႁူဝ်သိူဝ်ၼႆၶႃႈၼေႃႈ လႆႈမီးလွင်ႈတိုၵ်းသူၼ်း ထုၵ်ႇလီသႂ်ႇၸႂ်ႁဵတ်းသၢင်ႈၵႂႃႇ တႃႇႁႂ်ႈၸဝ်ႈဢႃႇၼႃႇ တေဢမ်ႇသိုပ်ႇမီးထႅင်ႈၵူၺ်းဢမ်ႇၵႃးၼႆၶႃႈ။ တီႈၼႂ်းပၢင်ဢုပ်ႇဢူဝ်းတၢင်းဢွၼ်ႇလၢႆးၼႆႉၵေႃႈ မီးတင်းၸဝ်ႈသိုၵ်းလူင် ၸဝ်ႈယွတ်ႈသိုၵ်း လႆႈၶဝ်ႈႁူမ်ႈၸွမ်းၼႆၶႃႈ။ ၵူၺ်းၵႃႈဝႃႈ ၶဝ်ႈႁူမ်ႈၸွမ်း ၸွင်ႇမီးလွင်ႈဢုပ်ႇဢူဝ်းငူပ်ႉငီႉၵၼ်ၸိူင်ႉႁိုဝ်ၼႆၼၼ်ႉလႄႈၵေႃႈ ဢမ်ႇလႆႈလၢတ်ႈပႃးၼႆၶႃႈၼေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းၶႄႇၼႆၶႃႈ ပိုတ်ႇၽၵ်းတူၶၢမ်ႈလႅၼ်လိၼ် တိတ်းၸပ်းတင်းမိူင်းၶၢင် တႃႇသီႇဢွင်ႈတီႈၼႆၶႃႈ။ ဝၢႆးလင်ပၢင်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ သိုၵ်းမၢၼ်ႈယိုတ်းမိူင်း တင်းသိုၵ်းၶၢင် KIA လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၼႂ်းမိူင်းၶၢင်လႄႈ ၽႄႈလၢမ်းၸွတ်ႇထိုင် ၸွမ်းလႅၼ်လိၼ်ၵႂႃႇသေ ၽၢႆႇလူင်ပွင်ၸိုင်ႈမိူင်းၶႄႇၼႆႉၶႃႈၼေႃႈ လႆႈဢိုတ်းပႅတ်ႈ ၽၵ်းတူၶၢမ်ႈလႅၼ်လိၼ်မိူင်းၶႄႇ ဢၼ်တိတ်းၸပ်းၵၼ်ဝႆႉတင်းမိူင်းၶၢင်ၼၼ်ႉ ႁိုင်ၶၢဝ်းတၢင်းမွၵ်ႈ 1 ပီၼႆၶႃႈဢေႃႈ။ ၽၵ်းတူၶၢမ်ႈလႅၼ်လိၼ်မိူင်းၶၢင်မိူင်းၶႄႇၼႆႉၶႃႈၼေႃႈ ၸိူဝ်းၼႆႉ လူင်ပွင်ၸိုင်ႈမိူင်းၶႄႇ ဢိုတ်းႁပ်ႉၵႂႃႇၼၼ်ႉ ပဵၼ်တီႈၵၼ်ပၢႆတီႈ လၢႆႇၸႃႇလႄႈ မၢႆၵႄႇယၢင်ႇလႄႈ လွႆၸေႊ တႃႇသီႇဢွင်ႈတီႈၼႆၶႃႈ။ ၽၵ်းတူၶၢမ်ႈလႅၼ်လိၼ် တီႈၵၼ်ပၢႆတီႈလႄႈ လွႆၸေႊၼႆႉ ပဵၼ်ဢွင်ႈတီႈႁဵတ်းၵၢၼ်ၵႃႉၶၢႆယႂ်ႇလိူဝ်ပိူၼ်ႈသုတ်း ၸွမ်းလႅၼ်လိၼ်ၼႆၶႃႈဢေႃႈ။ ၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇၼႆႉ ၽၢႆႇလူင်ပွင်ၸိုင်ႈမိူင်းၶႄႇ ၶိုၼ်းပိုတ်ႇပၼ်ၵႂႃႇ ပဵၼ်တၢင်းၵၢၼ်သေတႃႉ ၵၢၼ်တေႃႉဢဝ်ၶိူင်ႈၶူဝ်းၾႆးၾႃႉလႄႈ ၼမ်ႉမၼ်းၸၢၵ်ႈ ၶဝ်ႈမႃးတၢင်းၾင်ႇမိူင်းမၢၼ်ႈ မိူင်းၶၢင်ၼႆႉ ယင်းတိုၵ်ႉၺႃးဢိုတ်းဝႆႉယူႇၼႆ ၸဝ်ႈသိုၵ်းလူင် ၼေႃႇပူႇ ၽူႈၶၢၼ်ပၢၵ်ႇ ၸုမ်းသိုၵ်းၶၢင် KIA လၢတ်ႈဝႆႉၼင်ႇၼႆ။ ယၢမ်းလဵဝ် ဢၼ်တေႃႉသူင်ႇၶဝ်ႈဢွၵ်ႇလႆႈ ၸွမ်းၵိၵ်ႉလၢၼ်ႇ ၽၵ်းတူၶၢမ်ႈလႅၼ်လိၼ်မိူင်းၶႄႇ မိူင်းၶၢင်ၼႆႉ ပဵၼ်ၶဝ်ႈၼမ်ႉတၢင်းၵိၼ်လႄႈ လိၼ်ပုၼ် မီႇၾႆးလၢတ်ႈ တင်းၶိူင်ႈၶူဝ်းၸႂ်ႉတိုဝ်း ၼႂ်းၵၢၼ်ၵေႃႇသၢင်ႈ ၸဵမ်ၸိူဝ်းၼႆႉၼႆၶႃႈဢေႃႈ။ လႆႈႁူႉဝႃႈ ပိုတ်ႇတႃႇပိုတ်ႇၽၵ်းတူၶၢမ်ႈလႅၼ်လိၼ်မိူင်းၶၢင် မိူင်းၶႄႇ ပဵၼ်တၢင်းၵၢၼ်လႆႈၸိူင်ႉၼႆၼႆႉ ၸုမ်းပႃႇတီႇၵၢၼ်မိူင်းၶွင်ၸုမ်းသိုၵ်းၶၢင် KIO ငူပ်ႉငီႉၵၼ်တင်း လူင်ပွင်ၸိုင်ႈမိူင်းၶႄႇမႃး လၢႆပွၵ်ႈလၢႆၵမ်း။ ၼင်ႇႁိုဝ်ၵိၵ်ႉလၢၼ်ႇၸိူဝ်းတိုၵ်ႉၺႃးဢိုတ်းဝႆႉ တေပိုတ်ႇၵႂႃႇလႆႈၼၼ်ႉၵေႃႈ သိုပ်ႇဢုပ်ႇဢူဝ်းၵၼ်ဝႆႉယူႇ ဝႃႈၼႆၶႃႈ။ လၢႆႇၸႃႇၼႆႉ ပဵၼ်ဢွင်ႈတီႈဢၼ်ၸုမ်းသိုၵ်းၶၢင် ပၵ်းငဝ်ႈငုၼ်းဝႆႉသေလႄႈ ၸုမ်းသိုၵ်းၶၢင် ယိုတ်းသိမ်းဢဝ်လႆႈ မၢႆၵႄႇယၢၼ်ႇ ဢွၼ်တၢင်းသုတ်း။ ၵိၵ်ႉလၢၼ်ႇၵၼ်ပၢႆတီႈတႄႉၵေႃႈ ယိုတ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 20 လိူၼ်ၼူဝ်ႇဝႅမ်ႇပႃႇ ၼႂ်းပီ 2024 ပူၼ်ႉမႃးၼၼ်ႉသေလႄႈ လွႆၸေႊတႄႉၵေႃႈ ယိုတ်းၵုမ်းၵမ်လႆႈ မိူဝ်ႈၼႂ်းဝၼ်းထီႉ 11 လိူၼ်ထူၼ်ႈ 3 ၼႂ်းပီ 2025 ၼၼ်ႉယူႇၼႆၶႃႈ။ ယၢမ်းလဵဝ်ၼႆႉ ၵိၵ်ႉလၢၼ်ႇၸွမ်းလႅၼ်လိၼ် ဢၼ်ၸုမ်းသိုၵ်းၶၢင် KIA ၵုမ်းၵမ်ဝႆႉ ၼႂ်းမိူင်းၶၢင်ၼႆႉ ပဵၼ်ၵိၵ်ႉလၢၼ်ႇ ၽီမေႃႇ ပၢင်ဝႃႈ ၵၼ်ၽၼ်ႇ ၸိူဝ်းမီးၼႂ်းၸႄႈဝဵင်းၶီႇၽူၺ် လႄႈ ၸႄႈဝဵင်းမိူင်းမႂ်ႇ ၸိူဝ်းၼႆႉၼႆၶႃႈဢေႃႈ။ ၵိၵ်ႉလၢၼ်ႇၸွမ်းလႅၼ်လိၼ် ပၢင်ဝႃႈ လႄႈ ၽီမေႃႇၼႆႉ တင်းမၢႆၵႄႇယၢၼ်ႇၼႆႉ ပဵၼ်ဢွင်ႈတီႈဢၼ်တေႃႉသူင်ႇႁႄႈလိၼ် ၵႃႉၶၢႆတေႃႇၵၼ်။ ၵၼ်ပၢႆတီႈ လႄႈ လွႆၸေႊၼႆႉသမ်ႉ ပဵၼ်ၵိၵ်ႉလၢၼ်ႇ ဢၼ်လူင်ပွင်ၸိုင်ႈမိူင်းၶႄႇ တင်းမိူင်းမၢၼ်ႈ ႁူမ်ႈၵၼ်ႁဵတ်းၵၢၼ်တေႃႉသူင်ႇၶူဝ်းၵုၼ်ႇ ပဵၼ်တၢင်းၵၢၼ်ၼႆၶႃႈ။ မိူဝ်ႈၼႂ်းပီ 2024 လိူၼ်တီႇသႅမ်ႇပႃႇၼၼ်ႉ ၸုမ်းသိုၵ်းၶၢင် KIA တင်းၸုမ်းလုၵ်ႉၽိုၼ်ႉ PDF ႁူမ်ႈၵၼ်သေလႄႈ ၶဝ်ႈယိုဝ်းသိုၵ်းမၢၼ်ႈ ၸိူဝ်းတူင်ႉၼိုင်ယူႇသဝ်းဝႆႉၼႂ်းမိူင်းၶၢင်။ ၽၢႆႇသိုၵ်းၶၢင် KIA ယိုတ်းၵုမ်းၵမ်ဢဝ်လႆႈ ၸႄႈဝဵင်းၼႂ်းမိူင်းၶၢင် တႃႇ 13 ၸႄႈဝဵင်းၵႂႃႇၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းၸႄႈမိူင်းၶၢင်ၼႆၶႃႈၼႃႇ။ တၢင်းၽၢႆႇမိူင်းၶႄႇၼႆၶႃႈ လႆႈမီးလွင်ႈပိုတ်ႇပၼ်ၽၵ်းတူၶၢမ်ႈလႅၼ်လိၼ် တႃႇသီႇဢွင်ႈတီႈ ပၼ်သိုၵ်းၶၢင်ၶဝ်ၶိုၼ်းၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ ၵူၼ်းပၢႆႈၽေးသိုၵ်း တီႈဝဵင်းသီႇသႅင်ႇ ပႆႇၸၢင်ႈပွၵ်ႈမိူဝ်းၶိုၼ်းႁိူၼ်း လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်ၼႆၶႃႈ။ ၵူၼ်းပၢႆႈၽေးသိုၵ်း ဝၢၼ်ႈၼွင်ထဝ် ဢၼ်ပၢႆႈမႃးယူႇဝႆႉတီႈ ၵျွင်းမူၺ်တေႃႇ ဝၢၼ်ႈၽလႃးၽိူၵ်ႇ ပွၵ်ႉဢွင်ႇၶႅၼ်းတႃႇ လႄႈ ပွၵ်ႉႁူဝ်ၶႄး ၼႂ်းၸႄႈဝဵင်းသီႇသႅင်ႇ ၸိုင်ႈတႆးပွတ်းၸၢၼ်းၼၼ်ႉ ယၢမ်းလဵဝ်ၼႆႉ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ် ႁၢဝ်ႈႁႅင်းဝႆႉၼႆၶႃႈ။ ၸုမ်းၸွႆႈထႅမ်ပရႁိတ ၼႂ်းပိုၼ်ႉတီႈ လၢတ်ႈၵႂႃႇတီႈတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ႁိူၼ်းယေးထုၵ်ႇၽဝ် ဢမ်ႇမီးတီႈယူႇ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းၶႃႈ။ တေႃႈလဵဝ်ၼႆႉ ၵူၼ်းပၢႆႈၽေးမၢင်ၸိူဝ်း လႆႈၵႂႃႇႁဵတ်းသုမ်ႉႁဵတ်းသွင်း ယူႇၸွမ်းၼႂ်းဝၢင်းႁိူၼ်း ဢၼ်ဢမ်ႇမီးၵူၼ်းယူႇၼၼ်ႉၵေႃႈမီးၶႃႈ။ ယွၼ်ႉပိူဝ်ႈဢမ်ႇမီးၵၢၼ်ငၢၼ်း တႃႇႁႃၵိၼ်လဵင်ႉတွင်ႉလႄႈ ၶဝ်ႈၼိုင်ႈမေႃႈၼႆႉ လႆႈမႅင်ႇၵၼ်ၵိၼ် ၸဵတ်းပႅတ်ႇၵေႃႉၶႃႈ။ လႆႈပႅင်းၵိၼ်ပႅင်းယူႇၶႃႈ။ လူဝ်ႇတၢင်းၸွႆႈထႅမ် ၶဝ်ႈၼမ်ႉတၢင်းၵိၼ်လႄႈ ယႃႈယႃၸိူဝ်းၼႆႉ ဝႃႈၼႆၶႃႈဢေႃႈ။ ယၢမ်းမိူဝ်ႈလဵဝ်ၼႆႉ ၵူၼ်းပၢႆႈၽေးသိုၵ်း ဢၼ်မီးတီႈၼႂ်းၸႄႈဝဵင်းသီႇသႅင်ႇ ႁူဝ်ၵူၼ်းမီးၸမ် 300၊ မၢင်ၸိူဝ်းပၢႆႈမႃးယူႇၸွမ်းၵျွင်းမုၼ်ၸဝ်ႈ ၸၼ်ႉလွပ်ႈၵျွင်းမူၺ်တေႃႇၸိူဝ်းၼႆႉ၊ မၢင်ၸိူဝ်းၵေႃႈ ယူႇၸွမ်းႁိူၼ်းယေးပီႈၼွင်ႉ ၶၢတ်ႈႁိူၼ်းယူႇ။ လူဝ်ႇတၢင်းၸွႆႈထႅမ် မိူၼ်ၼင်ႇ သုမ်ႉ သုတ်ႉ ၽႃႈၵၢင်ယုင်း လႄႈ ၽႃႈယၢင် မူဝ်းၵႃႇ ယႃႈယႃၸိူဝ်း သိူဝ်ႈၶူဝ်းၸိူဝ်းၼႆႉ ၵူၼ်းၸွႆႈထႅမ် ၵူၼ်းပၢႆႈၽေးသိုၵ်း လၢတ်ႈၼႄၼင်ႇၼႆ။ တႄႇႁူဝ်လိူၼ်ၵျူႇလၢႆႇမႃးၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO ၼႂ်းဢိူင်ႇၼွင်ၵႅဝ်ႈ လႄႈ ဝၢၼ်ႈၼွင်ထဝ်ႈၸိူဝ်းၼႆႉ ႁႂ်ႈၵူၼ်းမိူင်းၶၢႆႉပၢႆႈ ႁူဝ်ၵူၼ်းတေမီးၸမ် 6000 ၵေႃႉၼႆၶႃႈ။ ဝၢႆးလင်ၼၼ်ႉ ၼႂ်းလိူၼ်ဢေႃးၵတ်ႉၼၼ်ႉ ပျီႇတူႉၸိတ်ႉပဢူဝ်းၶဝ် ၵုမ်းၵမ်လႆႈၶိုၼ်း ၼႂ်းဝၢၼ်ႈၼွင်ထဝ်ႈသေလႄႈ ၸႂ်ႉၵူၼ်းပၢႆႈၽေး ပွၵ်ႈမိူဝ်းၶိုၼ်းႁိူၼ်းၽႂ်ႁိူၼ်းမၼ်းသေတႃႉ ယွၼ်ႉပိူဝ်ႈႁိူၼ်းယေးထုၵ်ႇၾႆးမႆႈ ဢမ်ႇၸၢင်ႈပွၵ်ႈႁိူၼ်းၶိုၼ်း လႆႈသိုပ်ႇငိူင်ႉပၢႆႈယူႇတီႈဝဵင်းသီႇသႅင်ႇ ယွင်ႁူၺ်ႈၸိူဝ်းၼႆႉထႅင်ႈၼႆၶႃႈ။ ဝဵင်းသီႇသႅင်ႇၼႆႉ ယူႇတီႈတပ်ႉသိုၵ်းမၢၼ်ႈ ယိုတ်းၵုမ်းၵမ်လႆႈၶိုၼ်း တီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA မိူဝ်ႈႁၢင်လိူၼ်ထူၼ်ႈ 3 ၼႂ်းပီ 2024 ၼၼ်ႉသေလႄႈ ထိုင်မႃးၸမ်ပီယဝ်ႉ သိုၵ်းမၢၼ်ႈဢမ်ႇဢဝ်ပုၼ်ႈၽွၼ်း ပူၵ်းပွင်ပၼ်ၼႂ်းဝဵင်းသင်ၶိုၼ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၵူၼ်းပၢႆႈၽေးၼႆၶႃႈၼေႃႈ။ ၵေႃႈပႆႇၸၢင်ႈပွၵ်ႈၶိုၼ်းႁိူၼ်းယေးတူဝ်ၵဝ်ႇၼႆၶႃႈ။ ၵေႃႈပိူဝ်ႈဝႃႈႁိူၼ်းယေးၵေႃႈထုၵ်ႇၾႆးမႆႈယဝ်ႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။